မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႃးထူပ်းၸွမ်းၶႃႈႁဝ်း သဵင်သိူဝ်သႅၼ် ဝႃႈၼႆၶႃႈဢေႃႈ။ ၸွမ်းလူၺ်ႈၵၢပ်ႈပၢၼ်လႅၵ်ႈလၢႆႈပႅၵ်ႇပိူင်ႈမႃး ၵူႈမိူဝ်ႈၵူႈဝၼ်းသေ ႁဵတ်းႁႂ်ႈၶိုတ်းတၼ်းၶိုၼ်ႈယႂ်ႇမႂ်ႇသုင်မႃးတႄႉတႄႉလႄႈ လုၵ်ႉတီႈႁိူၼ်းမႆႉႁိူၼ်းၶႃး ယဵၼ်းပဵၼ်မႃးႁိူၼ်းတႅၵ်ႈ တိုၵ်းဢုတ်ႇဝႃးၵမ်ႇၽႃႇ။ ၽွင်းယၢမ်းၽဝၸၢတ်ႈပၢၼ်ပီႈၼွင်ႉတႆးႁဝ်း တိုၵ်ႉမိူၼ်ၼွၼ်းၽၼ်။ ၼွၵ်ႈမိူင်းပိူၼ်ႈႁဵတ်းႁႂ်ႈႁၼ်လွင်ႈတႄႉ ပိူၼ်ႈၶေႉၶဵင်ႇၵၼ်လွင်ႈမၢၵ်ႈမီးၶိုၼ်ႈယႂ်ႇ ပီႈၼွင်ႉတႆးႁဝ်းၶႃႈၵေႃႈ တေႃႈလီဢဝ်ၸႂ်သႂ်ႇတူၺ်းၸွမ်းတႄႉတႄႉ။ ဝၼ်းမိူဝ်ႈၼႆႉ ၶႃႈႁဝ်းသဵင်သိူဝ်သႅၼ် တေမႃးလၢတ်ႈၼႄလွင်ႈ 10 ႁိူၼ်းတိုၵ်း တီႈသုင်သေပိူၼ်ႈၼႂ်းၵမ်ႇၽႃႇ ဢၼ်တေၵေႃႇသၢင်ႈယဝ်ႉ ၽၢႆႇၼႂ်းပီ 2020 ဝႃႈၼႆၶႃႈဢေႃႈ။ ဢၼ်လႆႈထီႉ 10 Golden Planet 117 တၢင်းသုင်မီး 597 မဵတ်ႉ မီး 117 ၸၼ်ႉ တင်ႈယူႇၼႂ်းမိူင်းထႅၼ်းၸိၼ်ႇ ၼႂ်းၸိုင်ႈမိူင်းၶႄႇ တႄႇၵေႃႇသၢင်ႈမိူဝ်ႈပီ 2008 လႄႈ တေယဝ်ႉတူဝ်ႈၵေႃႇသၢင်ႈၼႂ်းပီ 2018 တေပိုတ်ႇပဵၼ်တၢင်းၵၢၼ်ၼႂ်းပီ 2019 ဝႃႈၼႆ။ ဢၼ်လႆႈထီႉၵဝ်ႈ ပဵင်းဢၼ်ႇ Planet Center တၢင်းသုင်မီး 600 မဵတ်ႉ မီး 115 ၸၼ်ႉလႄႈ ၸၼ်ႉတႂ်ႈလိၼ်ႁႃႈၸၼ်ႉ မီးလိပ်ႉ 80 တူဝ် ငိုၼ်းၼႂ်းၵၢၼ်လူင်းတိုၼ်း 678 လၢၼ်ႉတေႃႇလႃႇ တႄႇၵေႃႇသၢင်ႈၼႂ်းပီ 2010 လႄႈ ယဝ်ႉတူဝ်ႈၵေႃႇသၢင်ႈၼႂ်းပီ 2017။ ဢၼ်လႆႈထီႉပႅတ်ႇ တေႇဢလပ်ႉ ဢေႃးပိတ်ႉ ထူဝ်းဝိူဝ်ႇ တၢင်းသုင်မီး 601 မဵတ်ႉ မီး 126 ၸၼ်ႉ မီးလိပ်ႉ 96 တူဝ် ငိုၼ်းၼႂ်းၵၢၼ်လူင်းတိုၼ်း 1500 လၢၼ်ႉတေႃႇလႃႇ တင်ႈယူႇၼႂ်းမိူင်းမႅၵ်ႉၵႃႇ ၼႂ်းၸိုင်ႈမိူင်းသႃႇဢူႇတီႇဢႃႇရပီႇ ပဵၼ်ႁေႃဢၼ်သုင်လႄႈယႂ်ႇသေပိူၼ်ႈ မီးယၢမ်းမွင်းယၵ်ႉလူင် ဢၼ်တိတ်းၸပ်းဝႆႉသီႇၽၢႆႇ တႄႇၵေႃႇသၢင်ႈၼႂ်းပီ 2004 လႄႈ ယဝ်ႉတူဝ်ႈၵေႃႇသၢင်ႈၼႂ်းပီ 2011။ ဢၼ်လႆႈထီႉၸဵတ်း သၢင်ႇႁၢႆး ထႃႇဝိူဝ်ႇ တၢင်းသုင်မီး 632 မဵတ်ႉ မီး 128 ၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 2200 လၢၼ်ႉတေႃႇလႃႇ တင်ႈယူႇၼႂ်းမိူင်းသၢင်ႇႁၢႆး ၼႂ်းၸိုင်ႈမိူင်းၶႄႇ တႄႇၵေႃႇသၢင်ႈၼႂ်းပီ 2007 လႄႈ ယဝ်ႉတူဝ်ႈၵေႃႇသၢင်ႈၼႂ်းပီ 2014။ ဢၼ်လႆႈထီႉႁူၵ်း ၽူႇႁၢၼ်း ၵရိၼ်းလႅၼ်း သႅၼ်ႇတိူဝ်ႇ တၢင်းသုင်မီး 636 မဵတ်ႉ မီး 125 ၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 4500 လၢၼ်ႉတေႃႇလႃႇ တင်ႈယူႇၼႂ်းမိူင်းၽူႇႁၢၼ်း ၼႂ်းၸိုင်ႈမိူင်းၶႄႇ တႄႇၵေႃႇသၢင်ႈၼႂ်းပီ 2012 လႄႈ တေယဝ်ႉတူဝ်ႈၵေႃႇသၢင်ႈၼႂ်းပီ 2019။ ဢၼ်လႆႈထီႉႁႃႈ သိၵ်ႉၼေႇထူဝ်း ထႃႇဝိူဝ်း ၸႃႇၵႃႇတႃႇ တၢင်းသုင်မီး 638 မဵတ်ႉ မီး 113 ၸၼ်ႉလႄႈ ၸၼ်ႉတႂ်ႈလိၼ်ႁူၵ်းၸၼ်ႉ တင်ႈယူႇၼႂ်းမိူင်းၸႃႇၵႃႇတႃႇ ၼႂ်းၸိုင်ႈမိူင်းဢိၼ်ႇတူဝ်ႇၼီးသျႃး တေႃႈလဵဝ်တိုၵ်ႉမီးၼႂ်းၵၢၼ်ၵေႃႇသၢင်ႈလႄႈ တေယဝ်ႉတူဝ်ႈၼႂ်းၵၢၼ်ၵေႃႇသၢင်ႈၼႂ်းပီ 2025 ၸွမ်းၽႅၼ်။ ဢၼ်လႆႈထီႉသီႇ ၽူၼ်းၼိၵ်ႉ ထႃႇဝိူဝ်ႇ တၢင်းသုင်မီး 811 မဵတ်ႉ မီး 100 ပၢႆၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 1200 လၢၼ်ႉတေႃႇလႃႇ တင်ႈယူႇၼႂ်းမိူင်းဝူႇႁၢၼ်ႇ ၼႂ်းၸိုင်ႈမိူင်းၶႄႇ ၵၢၼ်ဝၢင်းၽႅၼ်ဢွၵ်ႇႁၢင်ႈပႅပ်ႇ တေယဝ်ႉတူဝ်ႈၼႂ်းပၢႆပီ 2018 လႄႈ ယင်းပႆႇလႆႈမီးၵၢၼ်တႄႇၵေႃႇသၢင်ႈ။ ဢၼ်လႆႈထီႉသၢမ် ပူႇလဵၵ်ႉ ၶႃႇလီႇၾႃႇ ႁိုဝ် သၵၢႆး သီးတီး ထႃႇဝိူဝ်ႇ တၢင်းသုင်မီး 826 မဵတ်ႉ မီး 154 ၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 1,500 လၢၼ်ႉတေႃႇလႃႇ တင်ႈယူႇၼႂ်းမိူင်းတူႇပၢႆႇ ၼႂ်းမိူင်းႁူမ်ႈတုမ်ဢႃႇရၢပ်ႉဢေႇမိရဵတ်ႉ။ တႄႇၵေႃႇသၢင်ႈၼႂ်းပီ 2004 လႄႈ ယဝ်ႉတူဝ်ႈၵေႃႇသၢင်ႈၼႂ်းပီ 2009။ ဢၼ်လႆႈထီႉသွင် ၵိင်းတွမ်ႇထႃႇဝႃႇ တၢင်းသုင်မီး 108 မဵတ်ႉ မီး 167 ၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 1,023 လၢၼ်ႉတေႃႇလႃႇ မီးလိပ်ႉ 54 တူဝ် လႄႈ လိပ်ႉၵူႈႁႃႈတူဝ် တင်ႈယူႇၼႂ်းမိူင်းယိတ်ႉတႃႇ ၼႂ်းၸိုင်ႈမိူင်းသႃႇဢုတိဢႃႇရပီႇ။ တႄႇၵေႃႇသၢင်ႈၼႂ်းပီ 2013 လႄႈ တေယဝ်ႉတူဝ်ႈၵေႃႇသၢင်ႈၼႂ်းပီ 2020။ ဢၼ်လႆႈထီႉၼိုင်ႈ ဢႃႇၸႃႇပၢႆႇၸၢၼ်းထႃႇဝႃႇ တၢင်းသုင်မီး 1,054 မဵတ်ႉ မီး 189 ၸၼ်ႉ ငိုၼ်းၼႂ်းၵၢၼ်လူင်းတိုၼ်းၵေႃႇသၢင်ႈ 2,000 ထိုင် 3,000 လၢၼ်ႉတေႃႇလႃႇ မီးလိပ်ႉ 69 တူဝ် ၵေႃႇသၢင်ႈတင်ႈၶိုၼ်ႈၼႂ်းၵုၼ်ၵႃႇသႃႇ ပႃႇၸၢၼ်းပႃႇၵူႇ ဢႃႇၸႃႇပၢႆႇၸၢၼ်း။ တႄႇၵေႃႇသၢင်ႈၼႂ်းပီ 2015 လႄႈ တေယဝ်ႉတူဝ်ႈၵေႃႇသၢင်ႈၼႂ်းပီ 2020 ဝႃႈၼႆယဝ်ႉ။ ဢၼ်လၢတ်ႈမႃးၸိူဝ်းၼႆႉၵေႃႈ ပဵၼ်ႁိူၼ်းတိုၵ်းၵမ်ႇၽႃႇ ဢၼ်သုင်သေပိူၼ်ႈၼႂ်းၵမ်ႇၽႃႇ ဢၼ်တႄႇၵေႃႇသၢင်ႈယဝ်ႉၼႂ်းပီ 2020 ဝႃႈၼႆယဝ်ႉ။ သင်ဝႃႈမီးတီႈလၢတ်ႈၽိတ်းပိူင်ႈဢမ်ႇမႅၼ်ႈၸွမ်း သင်ဝႃႈမီးတီႈလၢတ်ႈယုပ်ႈယွမ်း ၶႃႈႁဝ်းသဵင်သိူဝ်သႅၼ် ယွမ်းၼွမ်း ယႂ်ႇယႂ်ႇၼမ်ၼမ်ယူႇၶႃႈ။